ၶၢဝ်ႇငၢဝ်းပၢင်တိုၵ်းၵေႃႈ ဢမ်ႇၵွမ်ႉၵႃႈၼႂ်းမိူင်းတႆးႁဝ်းၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈမိူင်းသီႇရီႇယႃႇၼႆၶႃႈၼေႃႈ၊ တီႈမိူင်းသီႇရီႇယႃႇၵေႃႈ ၸုမ်းလုၵ်ႉၽိုၼ်ႉၶဝ်ၼႆၶႃႈၼေႃႈ ၵေႃႈလႆႈလုၵ်ႉၽိုၼ်ႉပႅတ်ႈလူင်ပွင်ၸိုင်ႈသီႇရီႇယႃႇၼႆၶႃႈၼေႃႈ။ လူင်ပွင်ၸိုင်ႈသီႇရီႇယႃႇၼႆႉ ဢဝ်ဢႃႇၼႃႇဢမ်းၼၢတ်ႈသိုၵ်းႁေလႄႈ ဢုပ်ႉပိူင်ႇမိူင်းမႃး ၶၢဝ်းတၢင်း 45 ပီ လုမ်းလုမ်းၼႆၶႃႈၼေႃႈ။ ဢဝ်ဢႃႇၼႃႇႁႅဝ်လႄႈ တဵၵ်းတဵင် ပေႉၵိၼ်ၼိူဝ်ၵူၼ်းမိူင်းမႃး မိူၼ်ၸိူင်ႉၼင်ႇမၢၼ်ႈၼႆႉ ပေႉၵိၼ်ႁဝ်းၼၼ်ႉၶႃႈၼႃႇ။ ၶၢဝ်းတၢင်း 45 ပီ လုမ်းလုမ်းၼႆႉ ၵူၼ်းမိူင်းၼႆႉ ဢမ်ႇလႆႈယူႇသၢၵ်ႈသႃႇလူမ်ၸႂ်ၼႆၶႃႈၼေႃႈ။ မိူဝ်ႈပီ 2011 ၼၼ်ႉၵေႃႈ မီးၸုမ်းလုၵ်ႉၽိုၼ်ႉၶဝ် လုၵ်ႉၽိုၼ်ႉလၢႆလၢႆမူႇလၢႆလၢႆၸုမ်းၵေႃႈ ဢမ်ႇဢွင်ႇမၢၼ်မႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢီႇရၢၼ်းၶဝ် ရတ်ႉသျႃးၶဝ် ၶဝ်ႈၸွႆႈထႅမ် လူင်ပွင်ၸိုင်ႈမိူၵ်ႈမႂ်ႈၶွင်သီႇရီႇယႃႇၶဝ်ၼႆၶႃႈၼေႃႈ။ ႁဵတ်းႁႂ်ႈၸုမ်းလုၵ်ႉၽိုၼ်ႉၶဝ်ၵေႃႈ လႆႈမၢတ်ႇၸဵပ်းတင်းၼမ်တင်းလၢႆႁေလႄႈ လႆႈထွႆၶိုၼ်းၼႆၶႃႈၼေႃႈ။ ပွၵ်ႈၼႆႉတႄႉၵေႃႈ 11 ဝၼ်းၵူၺ်းၼႆၶႃႈၼေႃႈ။ ၸုမ်းလုၵ်ႉၽိုၼ်ႉၶဝ် ၶဝ်ယိုတ်းသိမ်းဝၢၼ်ႈသိမ်းဝဵင်းသိမ်း မိူဝ်ႈလဵဝ်ၼႆႉ သိမ်းလႆႈပႃးဝဵင်းလူင်ယဝ်ႉၼႆၶႃႈၼေႃႈ။ ဢၼ်ပဵၼ်ၸွမ်ၸိုင်ႈၶွင်သီႇရီႇယႃႇၵေႃႈ လႆႈၶီႇၶိူင်ႈမိၼ်ႁႅဝ်လႄႈ ဢွၵ်ႇၼွၵ်ႈပရထဵတ်ႈၵႂႃႇ ဢွၵ်ႇၼွၵ်ႈမိူင်းၵႂႃႇၼႆၶႃႈၼေႃႈ။ ၶိူင်ႈမိၼ်မၼ်းၵႂႃႇတူၵ်းတီႈမိူင်းလေႇပႃႇၼွၼ်ႇၼႆၶႃႈၼေႃႈ။ ၼႆႉၵေႃႈ လႆႈႁူႉၶၢဝ်ႇမႃးၼင်ႇၼႆၼႆၶႃႈၼေႃႈ။ ၸုမ်းလုၵ်ႉၽိုၼ်ႉၶဝ်ၵေႃႈ တေလႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈမိူင်းယူႇၶရဵၼ်း ရတ်ႉသျႃးၵေႃႈ ဢဵၼ်ႁႅင်းတင်းၼမ်တင်းလၢႆ ၶဝ်ႈၵႂႃႇၼႂ်းမိူင်းယူႇၶရဵၼ်းႁေလႄႈ တိုၵ်းယူႇၶရဵၼ်းၼႆၶႃႈၼေႃႈ။ ဢဵၼ်ႁႅင်းသိုၵ်းရတ်ႉသျႃး ၶဝ်ႈၵႂႃႇတၢႆမိူင်းယူႇၶရဵၼ်းၼႆႉၵေႃႈ 600,000 ပၢႆယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပႆႇယဝ်ႉပႆႇတူဝ်ႈၶႃႈ။ ပႆႇမီးဝႃႈ ၽႂ်လႆႈတေပေႉ ၽႂ်လႆႈတေၵၢၼ်ႉ ၵူၺ်းၵႃႈ ရတ်ႉသျႃးတႄႉၵေႃႈ ယိုတ်းဢဝ်မိူင်းယူႇၶရဵၼ်းၵႂႃႇလႆႈမွၵ်ႈ 20% ယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ မႃးတူၺ်းတၢင်းမိူင်းဢိတ်ႇသရေးၼႆၶႃႈၼေႃႈ။ ဢိတ်ႇသရေးလႄႈ ႁႃးမၢတ်ႉၵေႃႈ ႁၢမ်းၵၼ်ၼႆႉၵေႃႈ ႁႆႈၵၼ်ၵျၢမ်းတႄႉၵျၢမ်းဝႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းႁႃးမၢတ်ႉၶဝ်ၼႆႉၵေႃႈ ၶဝ်ႈထလူမ်ႇမိူင်းဢိတ်ႇသရေးၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းႁိတ်ႉပူဝ်ႇလႃႉၶဝ်ၵေႃႈ သမ်ႉယိုဝ်းၸွႆႈ ၸုမ်းႁႃးမၢတ်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ႁၢဝ်ႈႁႅင်းတႄႉ ႁၢဝ်ႈႁႅင်းဝႃႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းတီႈၼႂ်းမိူင်းမၢၼ်ႈၼႆၶႃႈၼေႃႈ။ မိူင်းမၢၼ်ႈၼႆႉၵေႃႈ လုၵ်ႉၽိုၼ်ႉမႃး ၶၢဝ်းတၢင်း 60 ပီ 70 ပီယဝ်ႉ ယၢဝ်းၼၢၼ်းလိူဝ်ပိူၼ်ႈသုတ်းၼႆၶႃႈၼေႃႈ။ ပႆႇၶူၼ်ႉလူမ်ႉလႆႈ ပႆႇဢဝ်ၵူၼ်ႇပင်းလႆႈပႅတ်ႈ လူင်ပွင်ၸိုင်ႈသိုၵ်းမၢၼ်ႈ ဢႃႇၼႃႇယိပ်းမိူင်းၼႆၶႃႈၼေႃႈ။ လူင်ပွင်ၸိုင်ႈသိုၵ်းမၢၼ်ႈ ဢႃႇၼႃႇယိပ်းမိူင်းၼႆႉၵေႃႈ မၼ်းၵေႃႈလၵ်းလႅမ်ၶႃႈၼေႃႈ။ ယုၵ်ႉၸုမ်းၼၼ်ႉဢဝ်မႃးယိုဝ်းၸုမ်းၼႆႉ ယုၵ်ႉၸုမ်းၼၼ်ႉဢဝ်မႃးယိုဝ်းၸုမ်းၼႆႉၼႆ မိူၼ်ၸိူင်ႉၼင်ႇ မၢၼ်ႈၶဝ် ယုၵ်ႉဢဝ်ပီႈၼွင်ႉဝႃႉလႅင်ၶဝ်မႃးယိုဝ်းသိုၵ်းတႆးႁဝ်းၶႃႈ ၸဵမ်မိူဝ်ႈပၢၼ်ၶုၼ်သႃႇမႃး ႁၼ်တေႃႇထိုင်ယၢမ်းလဵဝ်ၼႆ ပီႈၼွင်ႉဝႃႉၶဝ်ၵေႃႈ လႆႈဝႃႈလၵ်းလႅမ်တႄႉၼင်ႇၵဝ်ႇၶႃႈၼေႃႈ။ လၵ်းလႅမ်တႄႉ ၵူၺ်းၵႃႈ ဢၼ်မၢၼ်ႈပၼ်ၶဝ်ၼၼ်ႉတႄႉၵေႃႈ မီးႁူၵ်းၸႄႈဝဵင်း တၢင်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ တၢင်းဢွၵ်ႇၶူင်းၼႆၶႃႈ မိူၼ်ၸိူင်ႉၼင်ႇဝႃႈ ပၢင်သၢင်းၶႃႈၼေႃႈ၊ ၼႃးၽၢၼ်း၊ မၢၵ်ႇမၢင်၊ မိူင်းမႂ်ႇ၊ မိူင်းပွၵ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူင်းသင်လၢႆလၢႆၶႃႈ ၵွမ်ႇတွင်း မၼ်းမီးယူႇႁူၵ်းၸႄႈဝဵင်းၵူၺ်းၶႃႈၼေႃႈ။ ဢၼ်တီႈၼႂ်းပၵ်းပိူင် 2008 ဢုပတေ မၢႆမီႈပိုင်းမိူင်း 2008 ၶွင်မၢၼ်ႈၼၼ်ႉၶႃႈၼေႃႈ။ ဢၼ်မိူၼ်ၸိူင်ႉၼင်ႇ ၼႃးၵွင်းမူး ပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႇ မိူင်းတေႃႉ မိူင်းထႃး တၢင်းၸိူဝ်းၼႆႉတႄႉၵေႃႈ ၼႂ်းၼၼ်ႉဢမ်ႇပႃးဝႆႉၼႆၶႃႈၼေႃႈ။ ဢၼ်မၢၼ်ႈၶဝ်ဢမ်ႇတႅမ်ႈဝႆႉပႃးၼႆၶႃႈၼေႃႈ။ ၵူၺ်းၵႃႈ မၢၼ်ႈၵေႃႈ ၸႂ်ႉပီႈၼွင်ႉဝႃႉၶဝ် ထွႆမိူဝ်းၶိုၼ်း သၢမ်ပွၵ်ႈသၢမ်ၽဝ်ႇယဝ်ႉၼႆၶႃႈၼေႃႈ။ ၸႂ်ႉထွႆပွၵ်ႈလႂ်ၵေႃႈ ပီႈၼွင်ႉဝႃႉၶဝ်ၵေႃႈ ဢမ်ႇထွႆသဵင်ႈၵႃႈၼႆ ႁၢင်ႈႁႅၼ်းဢဵၼ်ႁႅင်းသိုၵ်းယဝ်ႉၵေႃႈ သင်ၸိူဝ်ႉဝႃႈ သိုၵ်းမၢၼ်ႈမႃးၵေႃႈ ၶဝ်တေယိုဝ်းတႄႉ တိုၵ်းတႄႉၼႆၶႃႈၼေႃႈ။ ၼႆၵေႃႈ ပႃးမီးၸိူင်ႉၼၼ်ႁေလႄႈ သိုၵ်းမၢၼ်ႈၶဝ်ၵေႃႈ သမ်ႉၵူဝ်ဢဵၼ်ႁႅင်းပီႈၼွင်ႉဝႃႉၶဝ်မိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၶဝ်ၵေႃႈ ပဵၼ်ဢဵၼ်ႁႅင်းၸုမ်းယိပ်းၵွင်ႈၵၢင်ႇယႂ်ႇၸုမ်းၼိုင်ႈ ၼႂ်းမိူင်းတႆးႁဝ်းၼႆၶႃႈၼေႃႈ။ မိူဝ်ႈၵွၼ်ႇၼႆႉ ဢၼ်ယႂ်ႇလိူဝ်ပိူၼ်ႈသုတ်းၵေႃႈ တေမီးၸဝ်ႈၶုၼ်သႃႇၶႃႈၼေႃႈ ၼင်ႇပၢတ်ႈၼိုင်ႈ ၶွင်ၼႂ်းမိူင်းႁူမ်ႈတုမ်ႁဝ်းၶႃႈ။ မိူဝ်ႈၵွၼ်ႇ ဢၼ်ယႂ်ႇလိူဝ်ၸဝ်ႈၶုၼ်သႃႇၼၼ်ႉ မီးၽႂ်ၶႃႈ၊ မီးသိုၵ်းမၢၼ်ႈၸုမ်းလဵဝ်ၵူၺ်းၶႃႈၼေႃႈ။ ပေႃးသိုၵ်းမၢၼ်ႈၼႆၵေႃႈ မႃးၸဝ်ႈၶုၼ်သႃႇ၊ ၸဝ်ႈၶုၼ်သႃႇ ၸင်ႇၵွႆႈလူင်းမႃး ပီႈၼွင်ႉဝႃႉၶဝ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၸဝ်ႈၶုၼ်သႃႇၵေႃႈ ဝၢင်းၶိူင်ႈၵႂႃႇပၼ်မၢၼ်ႈ ၸဵမ်မိူဝ်ႈ 1995 ပုၼ်ႉယဝ်ႉၼႆ ပီႈၼွင်ႉဝႃႉၶဝ် ၶိုၼ်ႈမႃးတႅၼ်းၶုၼ်သႃႇၼႆၶႃႈၼေႃႈ။ မိူဝ်ႈၵွၼ်ႇၼႆႉၵေႃႈ လၢႆမူႇလၢႆၸုမ်းၵေႃႈ ၵၢဝ်ႇၼႄၶုၼ်သႃႇဝႃႈ ပဵၼ်ၶုၼ်ႁေႃၶမ်းယႃႈၽိၼ်ႇ ၵႃႉယႃႈမႃႉ ၵႃႉယႃႈၽိၼ်ႇ။ ယႃႈမႃႉပႆႇမီးၶႃႈ မိူဝ်ႈပၢၼ်ၶုၼ်သႃႇၶႃႈၼေႃႈ။ ၽိူဝ်ႇဝႃႈ ၶုၼ်သႃႇဝၢင်းၶိူင်ႈၵႂႃႇပႅတ်ႈယဝ်ႉၼႆ ဢၼ်မႃးပုတ်ႈၶုၼ်သႃႇ သမ်ႉမီးပီႈၼွင်ႉဝႃႉၶဝ်ၼႆၶႃႈၼေႃႈ။ ပီႈၼွင်ႉဝႃႉၶဝ် သမ်ႉႁဵတ်းဢွၵ်ႇယႃႈမႃႉ ၶၢႆၶဝ်ႈမႃးမိူင်းထႆးမိူင်းလၢဝ်း ပေႃးတဵမ်ၵႂႃႇသဵင်ႈၼႆၶႃႈၼေႃႈ။ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ယႂ်ႇမႃးၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ ပီႈၼွင်ႉထႆးၶဝ်ဝႃႈ ပီႈၼွင်ႉဝႃႉၶဝ်ၼႆႉ ပူၼ်ႉပႅၼ်လႅၼ်လိၼ်ထႆးၶဝ်မႃးယဝ်ႉၼႆၶႃႈၼေႃႈ၊ ႁႂ်ႈထွႆဢွၵ်ႇၵႂႃႇၶိုၼ်းၼႆၶႃႈၼေႃႈ။ ဢုပ်ႇၵုမ်ၵၼ်ၶႃႈ။ ၵမ်းၼႆႉ ပီႈၼွင်ႉထႆးၶဝ်ၵေႃႈဝႃႈ ဝႃႉၶဝ်ၵေႃႈဝႃႈ ႁဝ်းတေမိူဝ်းထၢမ်တူၺ်း ၽူႈယႂ်ႇၵူၼ်းလူင်ႁဝ်း တၢင်းပၢင်သၢင်းပုၼ်ႉၵွၼ်ႇၼႆ ဝႆႉပၼ်ဝေးလႃးႁဝ်း 1 လိူၼ်ၼႆၶႃႈၼေႃႈ။ ပေႃး 1 လိူၼ်ၼႆႉ ဢမ်ႇပႆႇလႆႈၵႂၢမ်းတွပ်ႇမႃးၼႆၵေႃႈ ပီႈၼွင်ႉထႆးၶဝ်ၵေႃႈ တေႁဵတ်းႁိုဝ်ၵႂႃႇၵေႃႈ ႁဝ်းၶႃႈၵေႃႈ ပႆႇၸၢင်ႈလၢမ်းလႆႈၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵမ်ႈၽွင်ႈၵေႃႈ ပိူၼ်ႈၵေႃႈဝႃႈ သင်ၸိူဝ်ႉဝႃႈ ၶဝ်ဢမ်ႇထွႆဢွၵ်ႇၵေႃႈ လူဝ်ႇတိုၵ်းဢိူဝ်ႈ လူဝ်ႇယိုဝ်း လူဝ်ႇၽဵဝ်ႈပႅတ်ႈဢိူဝ်ႈ၊ ဢၼ်ၼႆႉပဵၼ်ၼင်လိၼ်ႁဝ်းဢိူဝ်ႈ ၼႆ ၼိုင်ႈၶိုပ်ႈၼိုင်ႈၼိဝ်ႉၵူၺ်းၵေႃႈ ႁဝ်းဢမ်ႇပၼ်ၽႂ်လႆႈ ၼႆၶႃႈၼေႃႈ။ ပီႈၼွင်ႉၵူၼ်းမိူင်းၵမ်ႈၽွင်ႈၵေႃႈ ဝႃႈၼၼ်မႃးၶႃႈၼေႃႈ။ ၵမ်ႈၽွင်ႈၵေႃႈ သမ်ႉဝႃႈ ၵႃႈယဝ်ႉမၼ်းႁေလႄႈ ၶဝ်ၶႂ်ႈလႆႈၵေႃႈ ပၼ်ၶဝ်ဢဝ်ၵႂႃႇသေလႄႈ ၼႆၼၼ်ႉၶႃႈၼႃႇ။ ႁဝ်းယူႇၸွမ်းၵၼ်မႃးယၢဝ်းၼၢၼ်း ဢမ်ႇမီးပၼ်ႁႃသင်ၵၼ် ၼႆ ၸိူဝ်းၼႆႉၵေႃႈ သမ်ႉမီးၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈ မၼ်းၵူဝ်ၼၼ်ႉၶႃႈၼေႃႈ။ ပီႈၼွင်ႉဝႃႉၶဝ်ၼႆႉ ဢဵၼ်ႁႅင်းၶဝ်ယႂ်ႇၼႃႇ ၼႆ ၵႂႃႇတိူဝ်ႉၶဝ်ဢမ်ႇလႆႈ တေႃႇသိုၵ်းမၢၼ်ႈတင်းၵူဝ်ၼႃႇ။ ပီႈၼွင်ႉထႆးၶဝ် ၵမ်ႈၽွင်ႈၵေႃႈ သမ်ႉၶႂ်ႈၵူဝ်ဝႃႉၵေႃႈမီး ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ 1 ၼိဝ်ႉ 1 ၶိုပ်ႈ 1 တရၢင်းၼႆၵေႃႈ ႁဝ်းဢမ်ႇပၼ်ၽႂ်လႆႈ လႅၼ်လိၼ်ႁဝ်းၼႆႉ လူဝ်ႇဢဝ်သိုၵ်းထႆးႁဝ်း ၽၢၵ်ႈထီႉသၢမ်ၼႆႉ ထလူမ်ႇ ယိုတ်းဢဝ်မႃးၶိုၼ်းဢိူဝ်ႈ လႅၼ်လိၼ်ႁဝ်းၼႆႉ ၼႆ ၵမ်ႈၽွင်ႈၵေႃႈသမ်ႉဝႃႈၼၼ်။ ၵမ်ႈၽွင်ႈၵေႃႈသမ်ႉဝႃႈ ၵႃႈယဝ်ႉမၼ်းႁေလႄႈ ႁဝ်းယူႇမႃးၸွမ်းၵၼ် ပီယၢဝ်းၶၢဝ်းႁိုင်ဢိူဝ်ႈ ဢမ်ႇၸႂ်ႈဝႃႈမိူဝ်ႈၼႆႉၵူၺ်း ၶၢဝ်းတၢင်း 30-40 ပီယဝ်ႉ ၵႃႈယဝ်ႉမၼ်းႁေလႄႈ ဝႃႉၶဝ်ၶႂ်ႈလႆႈၵေႃႈ ပၼ်ဢဝ်ၶဝ်ၵႂႃႇႁေလႄႈ ၼႆၵေႃႈ ႁမ်ႉဝႃႈပႃးၶႃႈဝႃႈၼႃႇ။ ၵူၺ်းၵႃႈ ပီႈၼွင်ႉဝႃႉၶဝ်တႄႉၵေႃႈ ပိူၼ်ႈထွႆၼႆၶႃႈၼေႃႈ။ ႁဝ်းၶႃႈလႆႈယိၼ်း ပိူၼ်ႈၸိူင်ႉၸၢႆးၶမ်းမၢဝ်းၼႆၶႃႈၼေႃႈ။ ၸၢႆးၶမ်းမၢဝ်းၼႆႉ လၢႆႉသူတ်ႉၶၢႆၶွင်ယူႇတီႈၼႂ်းတိၵ်ႉတွၵ်ႉလီလီၼႆၶႃႈၼေႃႈ။ ယဝ်ႉၵေႃႈမီး သိုၵ်းပီႈၼွင်ႉဝႃႉၵေႃႉၼိုင်ႈၶႃႈၼေႃႈ ၸိုဝ်ႈဝႃႈ ၸၢႆးထုၼ်းၼႆၶႃႈၼေႃႈ ၶဝ်ႈမႃးလၢတ်ႈတီႈၼႂ်းၶျွင်ႈတိၵ်ႉတွၵ်ႉၶွင်မၼ်း ၸၢႆးဝႃႈ ပီႈၼွင်ႉထႆးၶဝ် ပိူၼ်ႈဝႃႈ ဝၼ်းထီႉ 10 ႁႂ်ႈထွႆၼႆဝႃႈ ပေႃးဝႃႈပိူၼ်ႈတေဝႆႉတေႃႇထိုင်ဝၼ်းထီႉ 18 ၼႆ ၸွင်ႇတေထွႆ ႁႃႉ ဢမ်ႇထွႆၼႆၶႃႈၼေႃႈ။ ၵမ်းၼႆႉ ၸၢႆးၶမ်းမၢဝ်းၵေႃႈ ထၢမ်ၵႂႃႇဝႃႈၼင်ႇၼၼ်။ ပီႈၼွင်ႉဝႃႉၵေႃႈဝႃႈ ႁဝ်းဢမ်ႇထွႆၼႆၼေႃႈ ႁဝ်းဢမ်ႇထွႆ။ ပေႃးဝႃႈႁဝ်းထွႆယဝ်ႉၼႆ ၸုမ်းၼၼ်ႉမႃးၸႂ်ႈႁဝ်းထွႆ ၸုမ်းၼႆႉမႃးၸႂ်ႈႁဝ်းထွႆ တႃႇလုၵ်ႈတႃႇလၢၼ်ႁဝ်း ဢမ်ႇမီးယဝ်ႉဢိူဝ်ႈၼႆ ပေႃးၽႂ်မႃးၵေႃႈယႃႉၼႆၶႃႈၼေႃႈ။ ၶဝ်ၵေႃႈမၼ်ႈၸႂ်ၼႂ်းတူဝ်ၵဝ်ႇတႄႉတႄႉၼႆၶႃႈၼေႃႈ မၼ်ႈၸႂ်ၼႂ်းတူဝ်ၵဝ်ႇတႄႉတႄႉ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇပူၼ်ႉပႃႈလင်မႃးၵေႃႈ ၶဝ်ၵေႃႈၵျႃႉတဵင်ႇၵဝ်ၶႃႈ ပီႈၼွင်ႉဝႃႉၶဝ်ၼႆႉၶႃႈၼႃႇ။ ႁမ်ႈၵၼ်တင်းၶုၼ်သႃႇၼႆႉ ႁၢဝ်ႈႁၢဝ်ႈႁႅင်းႁႅင်းၶႃႈ တီႈလွႆလၢင်းၼႆႉၶႃႈၼႃႇ။ ၽႂ်ၵေႃႈဢမ်ႇပေႉ ၽႂ်ၵေႃႈဢမ်ႇၵၢၼ်ႉ။ ဢၼ်တီႈၶုၼ်သႃႇဝၢင်းၶိူင်ႈၵႂႃႇပၼ်မၢၼ်ႈၼႆႉၵေႃႈ ပိူဝ်ႈဝႃႈၵၢၼ်ႉသိုၵ်းဝႃႉသိုၵ်းမၢၼ်ႈႁေလႄႈ ဝၢင်းၵႂႃႇပၼ်ၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၶဝ် ပိုၼ်ၽၢဝ်ႇဝႃႈ တေယွပ်းတူဝ်ၶုၼ်သႃႇၼႆ ၵွပ်ႈပိူဝ်ႈဝႃႈ ပဵၼ်ၶုၼ်ႁေႃၶမ်းယႃႈၽိၼ်ႇၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၸဝ်ႈၵၢၼ်းယွတ်ႈၼႆႉ ႁွင်ႉဢဝ်လုၵ်ႈၼွင်ႉပွင်ပၢႆ ဢဵၼ်ႁႅင်းၵူၼ်း 2000 ပၢႆ ႁႂ်ႈတႅၵ်ႇဢွၵ်ႇၸဝ်ႈၶုၼ်သႃႇၵႂႃႇၼႆၶႃႈၼေႃႈ။ ၸဝ်ႈၶုၼ်သႃႇၵေႃႈ ဝူၼ်ႉသင် ပေႃးၶႂ်ႈမႃးႁင်ၵေႃႈပႃးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸဵပ်းၸႂ်ၵေႃႈမီးၼၼ်ႉၶႃႈၼႃႇၼေႃႈ။ ၵဝ်မူတ်းၸႂ် ၵဝ်သဵင်ႈၸႂ်ဝႃႈ ၵဝ်ၵၢၼ်ႁဵတ်းမႃး ၵၢၼ်လုၵ်ႉၽိုၼ်ႉၼႆႉ မၼ်းၶႂ်ႈၵွႆၵေႃႈ ပွႆႇမၼ်းၵွႆႁႂ်ႈၼႆ ဝူၼ်ႉပွတ်းၶိတ်းသၢၼ်ႇႁႂ်ႈလႄႈ ဝၢင်းၶိူင်ႈၵႂႃႇပၼ်မၢၼ်ႈ ၶၢဝ်းတၢင်းလိူၼ်လဵဝ် ဢဵၼ်ႁႅင်း 30,000 ပၢႆၼႆႉ ၵွႆၽီၶီႈလိင်းတူၼ်းမၼ်းမူတ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ သိုၵ်းတႆးႁဝ်းၶႃႈ ၶႃႈၵေႃႈဢမ်ႇဝႃႈ သိုၵ်းတႆးႁဝ်းၶႃႈ ယၢမ်ႈၶႃႈၼႃႇ။ သိုၵ်းတႆးႁဝ်းၶႃႈၼႆႉ လႆႈဝႃႈၵျႃႉတႄႉ ပေႃးၽၢႆႇယိုဝ်း ၽၢႆႇတိုၵ်း ၽၢႆႇႁတ်းႁၢၼ်ၼႆႉ ပေႃးဝႃႈ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ မၼ်းမိူၼ်ၵၼ်ပဵင်းၵၼ်ယူႇၼႆတႄႉ တႃႇတေဢဝ်ပေႉသိုၵ်းတႆးႁဝ်းၼႆႉၵေႃႈ မၼ်းၵေႃႈယၢပ်ႇယူႇၶႃႈၼႃႇ။ ၶႃႈမႃးတူၺ်းၼႆႉ ပေႃးဝႃႈ ပိူၼ်ႈမီးၼိူဝ်ႁဝ်းၵႂႃႇ ၵူႈၸိူဝ်ႉၵူႈမဵဝ်း တဵမ်ဢဵၼ်ႁႅင်း ၶိူင်ႈၵွင်ႈၶိူင်ႈၵၢင်ႇလၢၵ်ႈၼၢၵ်ႈ တဵမ်ဢဵၼ်ႁႅင်းၵူၼ်းၼႆတႄႉၵေႃႈ သူႈပိူၼ်ႈဢမ်ႇလႆႈၵေႃႈၶႃႈၼေႃႈ။ ပေႃးဝႃႈ 10 တေႃႇ 10 ပၢၵ်ႇတေႃႇပၢၵ်ႇ မီးဢဵၼ်ႁႅင်းတဝ်ႈၵၼ် ပဵင်းၵၼ်ၼႆတႄႉၵေႃႈ ၶႃႈဝူၼ်ႉဝႃႈ သိုၵ်းတႆးႁဝ်းၼႆႉၵေႃႈ ဢမ်ႇယၢမ်ႈၵႂႃႇၽႂ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း မိူဝ်ႈပီ 2018 19 20 ၼႆၶႃႈၼေႃႈ တီႈမိူင်းတႆးပွတ်းႁွင်ႇၼႆႉ ၸုမ်းတဢၢင်း TNLA ၶဝ်ၸုမ်းလဵဝ်ၼႆႉ ဢဝ်ၸုမ်းၶူဝ်းလၢႆးၼႆႉ ဢမ်ႇယူႇၶႃႈၼႃႇ။ ႁူမ်ႈပႃး SSPP ႁေ မႃးဢဝ်ၶူဝ်းလၢႆးထႅင်ႈၵေႃႈ ပႆႇယူႇၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ၵႂႃႇပၢင်းပျၢႆႈၶဝ် တၢင်းဢွၵ်ႇၶူင်းပုၼ်ႉမႃးႁေလႄႈ ဢဵၼ်ႁႅင်းၼမ်ၵႂႃႇၶူဝ်းလၢႆးၶႃႈၼေႃႈ။ ႁူမ်ႈပႃးသိုၵ်းမၢၼ်ႈၶႃႈၼေႃႈ။ ဢသူဝ်းယႃႉ လူင်ပွင်ၸိုင်ႈသိုၵ်းမၢၼ်ႈၵေႃႈ ပိုတ်ႇၾႆးၶဵဝ်ပၼ်ၶဝ် ၸႂ်ႉသဵၼ်ႈတၢင်းသၢႆတၢင်း ၸႂ်ႉလူတ်ႉၸႂ်ႉၵႃး တၢင်ႇမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း တဵမ်တီႈလႄႈတဵမ်ထူၼ်ႈၶႃႈၼေႃႈ။ ၸွင်ႇၵႆႉဝႃႈ ပေႉလွႆတႆးလႅင်းလူင်းမႃးလႆႈၶႃႈၼေႃႈ။ ဢမ်ႇလႆႈဝႃႈ လွႆတႆးလႅင်းႁဝ်းၶႃႈယၢမ်ႈၶႃႈၼႃႇ၊ ၽၢႆႇသူႈ ၽၢႆႇလူပ်း ၽၢႆႇႁၢင်ႈၼႆႉၶႃႈၼႃႇ။ သင်ၸိူဝ်ႉဝႃႈ ၵေႃႉတေႃႇၵေႃႉ 10 တေႃႇ 10 ပၢၵ်ႇတေႃႇပၢၵ်ႇတႄႉ ၶႃႈဝူၼ်ႉဝႃႈ မၼ်းၵေႃႈ ဢမ်ႇၵိၼ်ၶူဝ်းလၢႆးႁဝ်းၶႃႈလႆႈၶႃႈၼေႃႈ၊ ဢမ်ႇၵိၼ်ၶူဝ်းလၢႆးႁဝ်းၶႃႈလႆႈ။ ယဝ်ႉၵေႃႈ ပီႈၼွင်ႉဝႃႉၶဝ်ၵေႃႈ ဢမ်ႇၶၢမ်ႇယွမ်းသုမ်းၼင်လိၼ်ၼႆၶႃႈၼေႃႈ။ တီႈတႄႉတႄႉၵေႃႈ ပေႃးႁဝ်းၶႃႈမႃးဝူၼ်ႉတူၺ်းတႄႉတႄႉၼႆ ပီႈၼွင်ႉဝႃႉၶဝ်ပူၼ်ႉပႅၼ်ၶႃႈၼေႃႈ၊ ပီႈၼွင်ႉဝႃႉၶဝ်ပူၼ်ႉပႅၼ်တႄႉတႄႉ။ ၵွပ်ႈပိူဝ်ႈဝႃႈ ၼႂ်းဢုပတေႇ ၸီးမိၼ်းဢုပတေႇ 2008 ၶွင်မၢၼ်ႈၶဝ်ၼၼ်ႉ လပုဝႆႉဝႃႈ တေလႆႈ တီႈၽွင်းငမ်းတူဝ်ၵဝ်ႇဝႃႉၼႆႉ မီးႁူၵ်းၸႄႈဝဵင်း တၢင်းပွတ်းၼိူဝ်ပုၼ်ႉၶႃႈၼေႃႈ၊ တၢင်းၼႃးၽၢၼ်း မၢၵ်ႇမၢင် မိူင်းမႂ်ႇ တၢင်းပၢင်သၢင်းပုၼ်ႉၵူၺ်းၶႃႈ။ မိူၼ်ၸိူင်ႉၼင်ႇ ၼႂ်းၼႃးၵွင်းမူး ပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႇ ၸိူဝ်းၼႆႉ ၼႂ်းၼၼ်ႉ ဢမ်ႇမီးဝႆႉၶႃႈၼေႃႈ။ ၼႂ်းပၵ်းပိူင် 2008 ၶွင်မၢၼ်ႈၼၼ်ႉၶႃႈၼႃႇ၊ မၢၼ်ႈၶဝ်ၵေႃႈ ဢမ်ႇတႅမ်ႈဝႆႉပႃးၶႃႈၼေႃႈ။ တီႈတႄႉၼႆႉ ပီႈၼွင်ႉဝႃႉၶဝ်ၼႆႉ ၶဝ်လူဝ်ႇထွၼ်တပ်ႉၶဝ် ၶိုၼ်ႈမိူဝ်းၶိုၼ်းတၢင်းပုၼ်ႉၶႃႈ။ ပေႃးဝႃႈ ဢဵၼ်ႁႅင်းၵူၼ်းမိူင်း ၵူၼ်းသိုၵ်းၶဝ်ၵေႃႈ ဢမ်ႇပေႃးၼမ်ၵႃႈႁိုဝ် ၵူၼ်းသိုၵ်းၶဝ်လႆႈဝႃႈ ဢဵၼ်ႁႅင်းၼမ်ၶႃႈၼေႃႈ။ ၵူၼ်းမိူင်းၶဝ်တင်းမူတ်း ၸမ်ထိုင်လၢၼ်ႉၶႃႈၼႃႇ ပီႈၼွင်ႉဝႃႉၶဝ် ပိူၼ်ႈဝႃႈမီးမွၵ်ႈ 600,000 ၵူၺ်းၼႆၶႃႈၼေႃႈ။ တင်းၵူၼ်းမိူင်းၵူၼ်းသိုၵ်းၼႆႉ ဢမ်ႇပႆႇထိုင်လၢၼ်ႉ။ ၵွပ်ႈပိူဝ်ႈဝႃႈ ပီႈၼွင်ႉဝႃႉၼႆႉၵေႃႈ ပဵၼ်ၸၢဝ်းၶိူဝ်းဢွၼ်ႇၶိူဝ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းၶဝ် ပဢူဝ်းၶဝ် ပီႈၼွင်ႉဝႃႉၶဝ် ၸိူဝ်းၼႆႉ ၶဝ်ၵေႃႈပဵၼ်ၸၢဝ်းၶိူဝ်းဢွၼ်ႇ ယူႇၼႂ်းမိူင်းတႆးႁဝ်းၼၼ်ႉၶႃႈၼႃႇ။ ၸၢဝ်းၶိူဝ်းတႆးႁဝ်းၼႆႉ လႆႈဝႃႈပဵၼ်ၸၢဝ်းၶိူဝ်းယႂ်ႇ။ မိူဝ်ႈၵွၼ်ႇၵွၼ်ႇၼႆႉဝႃႈ ႁူဝ်ၼပ်ႉတႆးႁဝ်းၶႃႈ ၼႂ်းမိူင်းတႆးၼႆႉ မီးယူႇ 8 လၢၼ်ႉၼႆၶႃႈၼေႃႈ၊ 8 လၢၼ်ႉပၢႆပၢႆ။ ၵူၺ်းၵႃႈဝႃႈ ၽိူဝ်ႇဝႃႈမႃးပီ 2015 လိူၵ်ႈတင်ႈၼႆႉ ႁမ်ႉဝႃႈၵိုတ်း 2 လၢၼ်ႉ 5 ၵူၺ်းၼႆၶႃႈၼေႃႈ။ ၵိုတ်း 2 လၢၼ်ႉ 5 ၵူၺ်းၼႆၶႃႈဝႃႈၼႃႇ။ ၼႂ်းမၢၼ်ႈၶဝ်ဢဝ်လွင်ႈၼပ်ႉႁူဝ်ၵူၼ်းၶႃႈၼေႃႈ ဢိင်ထွင်ၸုၸယႃးၼၼ်ႉၶႃႈၼေႃႈ မၼ်းႁၢႆၵႂႃႇတၢင်းလႂ်ၽွင်ႈလႃႇလၢႆ ဢမ်ႇႁူႉၶႃႈၼႃႇ။ ၵႂႃႇမိူင်းၶႄႇႁိုဝ် ၵႂႃႇမိူင်းထႆးႁိုဝ် ဢမ်ႇႁူႉဢဝ်ၶႃႈၼေႃႈ။ ပီႈၼွင်ႉတႆးႁဝ်း ၵိုတ်း 2 လၢၼ်ႉ 5 ၼႆၶႃႈၼေႃႈ။ ၵူၺ်းၼႃႇ ၵိုတ်း 2 လၢၼ်ႉ 5 ၵေႃႈ ယင်းၼမ်လိူဝ်ပီႈၼွင်ႉဝႃႉၶဝ်ၶႃႈၼေႃႈ။ ပီႈၼွင်ႉဝႃႉၶဝ် ၸမ်ထိုင်လၢၼ်ႉၶႃႈၼႃႇ။ တၢင်းၵူၼ်းမိူင်းၵူၼ်းသိုၵ်းၼႆႉ မီးမွၵ်ႈ 600,000 ၼႆၶႃႈဝႃႈၼႃႇ ႁူဝ်ၼပ်ႉၶဝ်။ ယင်းလႄႈ ၶဝ်သမ်ႉဢုပ်ႉပိူင်ႇၼိူဝ်ႁဝ်းလႆႈၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶဝ်မီးၵွင်ႈၼၼ်ႉၶႃႈၼႃႇ။ ဢဝ် ၶဝ်မီးၵွင်ႈၵၢင်ႇလၢၵ်ႈၼၢၵ်ႈ ဢဝ်ၵွင်ႈၵၢင်ႇၼႆႉ ပဵၼ်ႁႅင်းႁေၵေႃႈ ၸီႉသၢႆႉၵေႃႈ ၵႃႈလႆႈၵႂႃႇသၢႆႉ ၸီႉၶႂႃၵေႃႈ လႆႈၵႂႃႇၶႂႃၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ထႅင်ႈတၢင်းၼိုင်ႈၵေႃႈ ပေႃးဢမ်ႇပႆႇပႃးတူဝ်ၼႆႉၵေႃႈ သမ်ႉဢမ်ႇပႆႇယဝ်ႉၶႃႈၼေႃႈ။ ဢၼ်ႁဵတ်းႁႂ်ႈဢဝ်ဢဵၼ်ႁႅင်းတႆးႁဝ်းၶႃႈ ဢွၼ်ႇဢွၼ်ႇၼႆႉ သမ်ႉပဵၼ်ၸဝ်ႈသိူဝ်ထႅၼ်ႈၶဝ်ၶႃႈၼႃႇ။ ဢၼ်ႁဝ်းၶႃႈလႆႈၼႃႈလဵၵ်ႉတႃၼွႆႉ ယူႇၼႂ်းၵႄႈၵၢင်ပိူၼ်ႈ ၸၢဝ်းၶိူဝ်းပိူၼ်ႈ ပေႃးၵတ်ႉၶႅၼ်ႇၵႂႃႇၵႆလိူဝ်ႁဝ်းယဝ်ႉၼႆ ႁဝ်းၵႅမ်ၵႂႃႇတၢင်းၼႃႈ ၸၼ်ၶႃၵၼ်လူမ်ႉႁူဝ်တိၵ်းတိၵ်းၼႆႉ ၸုမ်းၸဝ်ႈပၢင်ႇၾႃႉၶဝ် ၸဝ်ႈသိူဝ်ထႅၼ်ႈၶဝ်ၶႃႈၼႃႇ။ ၵမ်းၼႆႉ ႁၼ်ဢဵၼ်ႁႅင်းပီႈၼွင်ႉဝႃႉၶဝ် ယႂ်ႇၼႃႇၸိူင်ႉၼႆယဝ်ႉၼႆ ဢၢႆႈတႆးဢွၼ်ႇဝႃႈ ယႃႇပေႁႂ်ႈ ႁဵတ်းႁႂ်ႈပီႈၼွင်ႉဝႃႉၶဝ် ထၢင်ႇၽိတ်းႁဝ်းလႄႈ ယႃႇပေဢဝ်လိူင်ၶဵဝ်လႅင်ႁဝ်း ၵႂႃႇသႂ်ႇၸွမ်းထႆးလႄႈ ၵူဝ်ပီႈၼွင်ႉဝႃႉၶဝ် ၽဵဝ်ႈႁဝ်းဢေႃႈၼႃႇ။ ပၢႆးဝူၼ်ႉၶွင်တပ်ႉသိုၵ်းဝၢၼ်ႈႁႆး ယင်းၽင်ဝႆႉၼႂ်းဢွၵ်းဢေႃၶဝ်မႃး ၸဵမ်မိူဝ်ႈလႂ်ဢမ်ႇႁူႉၶႃႈၼေႃႈ။ ၸဝ်ႈႁၢၼ်တၢၼ်းဢွၼ်ႇၵေႃႈဝႃႈၼႃႇ ၼူၼ်း သင်ၸိူဝ်ႉဝႃႈ ၸၢဝ်းၶိူဝ်းၼႆႉ ႁူမ်ႈၵၼ်ၼႆ တႃႇပၼ်ႁဝ်းၼႆ ႁဝ်းၵွႆဢေႃႈၼႆ။ ဢၢႆႈတႆးဢွၼ်ႇမႃးလၢတ်ႈမိူဝ်ႈၼႆႉၵေႃႈ ႁဝ်းဝႃႈၼၼ်ထႅင်ႈၵေႃႈၶႃႈၼႃႇ ၶဝ်ၵူဝ်ပိူၼ်ႈၼႃႇ။ ဢၼ်လၢတ်ႈမၢၼ်ႇမႅၼ်ႈၼႆႉ မီးၸဝ်ႈၶုၼ်သႅင်ၼႆၶႃႈၼႆႉ ၸဝ်ႈၶုၼ်သႅင်လၢတ်ႈၼၼ်ႉၼႃႇ။ ပိူၼ်ႈၼႆႉမႃးၼႆႉ ဢမ်ႇၵျႃႉ ႁဝ်းငိူဝ်ႈ ႁဝ်းၼႆႉႁဝ်းငိူဝ်ႈၼႃႇ ၼႆၼႃႇ။ ဢၼ်ၼၼ်ႉမႅၼ်ႈတႄႉမႅၼ်ႈဝႃႈ ဢၼ်ၸဝ်ႈၶုၼ်သႅင်လၢတ်ႈၶႃႈၼႃႇ။ ၸဝ်ႈၶုၼ်သႅင်ဝႃႈ ႁဝ်းၼႆႉ ယၢမ်ႈတႄႉယၢမ်ႈဝႃႈဢေႃႈၼႆ။ ၸဝ်ႈႁဝ်းႁူႉဝႃႈ ၸဝ်ႈႁဝ်းၶဝ်ၺႃးမူႇ သမ်ႉမႃးႁူမ်ႈလွႆတႆးလႅင်းႁေ သမ်ႉပွႆႇၺႃးမွင်ၵႂႃႇႁႂ်ႈၼၼ်ႉတိၵ်းတိၵ်းၶႃႈၼေႃႈ။ ပိူၼ်ႈပေႃးယဵပ်ႇၵေႃႈႁူဝ်ႁဝ်းၵႂႃႇ ပိူၼ်ႈပေႃးၶၢမ်ႈႁူဝ်ႁဝ်းၵႂႃႇ ပိူၼ်ႈပေႃးတေယိုတ်းဢဝ်မိူင်းတႆးႁဝ်း ပေႃးမူတ်းဢဝ် ႁဝ်းတိုၵ်ႉဝႃႈ ႁဝ်းပဵၼ်ၵူၼ်းၼႂ်းမိူင်းတႆးဢၼ်လဵဝ်ၵၼ်ၼေႃႈ။ ပေႃးႁဝ်းယိုဝ်းႁဝ်း တေပၼ်ႁဝ်းၵႂႃႇယူႇၵႃႈလႂ်လႃႇ ႁမ်ႉပၢႆႈဝႃႈၼႆ ႁမ်ႉပၢႆႈၵႂႃႇ ဢီးလူပိူၼ်ႈထႅင်ႈဝႃႈ ဢၢႆႈႁူဝ်ၶေႃမိူင်းႁၢမ်းဢဝ်ၼၼ်ႉႁႃႉၼႃႇ။ မၼ်းဝႃႈႁိုဝ်ၵေႃႈ သင်ၸိူဝ်ႉဝႃႈ ထႆးၶဝ်ယိုဝ်းပီႈၼွင်ႉဝႃႉၶဝ်ၼႆႉ ပီႈၼွင်ႉဝႃႉၶဝ်ၼႆႉ ပဵၼ်ၵူၼ်းၼႂ်းမိူင်းတႆးႁဝ်းလူးၼႆဝႃႈ မၼ်းတႄႉ မၼ်းဝူၼ်ႉပႃးတႃႇပိူၼ်ႈၼႃႇၼႃႇ တွင်ႉၵႅၼ်ႇတၢင်မႄႈမၼ်း ပိူၼ်ႈဝႃႈၼႆ တႄႇဝႃႈ ပိူၼ်ႈသမ်ႉဝူၼ်ႉပႃးတႃႇမၼ်းၼႃႇႁႃႉ။ ပီႈၼွင်ႉဝႃႉၶဝ် ပိူၼ်ႈဝူၼ်ႉပႃးတႃႇမၼ်း။ မိူင်းတႆးပွတ်းႁွင်ႇၼႆႉ ပၼ် SSPP ႁႂ်ႈလႄႈ SSPP ၵေႃႈပဵၼ်ၼႂ်းၸုမ်းႁဝ်းၵူၺ်းလူးၼႆ ပီႈၼွင်ႉဝႃႉၶဝ် ဢမ်ႇၵႂႃႇႁၢမ်ႈပလွင်ၶဝ်ၶႃႈလူး။ ပီႈၼွင်ႉဝႃႉၶဝ် ဢမ်ႇၵႂႃႇႁၢမ်ႈၵူဝ်းၵၢင်ႉၶဝ် ႁၢမ်ႈပလွင် ဢမ်ႇၵႂႃႇႁၢမ်ႈၶၢင်ၶႃႈလူး။ ယႃႇပေဢဝ်မိူင်းတႆးပွတ်းႁွင်ႇၼႆႉ ပၼ် SSPP ႁႂ်ႈလႄႈ ပဵၼ်ၼႃႈတီႈၶဝ်ၼၼ်ႉၼႆဝႃႈ ပိူၼ်ႈႁၢမ်ႈၶႃႈၼႃႇၼႃႇ။ ၼႆဝႃႈ ၶဝ်ပဵၼ်ၵူၼ်းၼႂ်းမိူင်းတႆးႁဝ်းလူး ပေႃးႁဝ်းၵႂႃႇယိုဝ်းႁဝ်း လိုပ်ႈႁဝ်း ႁဝ်းတေၵႂႃႇယူႇၵႃႈလႂ်ႁဝ်းလႃႇ ႁဝ်းပဵၼ်ပီႈၼွင်ႉၵၼ်လူး ၼႆၼေႃႈ။ ၵူၺ်းၵႃႈ ႁဝ်းလႆႈႁဝ်းမၢတ်ႈပိူၼ်ႈပဵၼ်ပီႈၼွင်ႉႁဝ်း ပိူၼ်ႈသမ်ႉမၢတ်ႈႁဝ်းပဵၼ်ပီႈၼွင်ႉပိူၼ်ႈၶႃႈၼႃႇၼႃႇ။ ပိူၼ်ႈၶႂ်ႈထႅၵ်ႇဢဝ် ၸႅၵ်ႇဢဝ်ၼင်လိၼ်တႆးႁဝ်းၵႂႃႇ မၢၼ်ႈပေႃးမၵ်းမၼ်ႈပၼ်ၶဝ်ၶႃႈၼႃႇ။ တႆးႁဝ်းဢမ်ႇပႆႇလႆႈမၵ်းမၼ်ႈပၼ်ၶဝ် မၢၼ်ႈပေႃးမၵ်းမၼ်ႈပၼ်ဢွၼ်တၢင်းဢဝ်။ တီႈၼႆႈ တီႈၵုမ်းၵမ်ပီႈၼွင်ႉဝႃႉၶဝ် မီးႁူၵ်းဝဵင်း ဢၼ်ဝႃႈၼၼ်ႉၼႃႇ မီးတၢင်းပၢင်သၢင်းပုၼ်ႉ မၼ်းၵႃႈႁူၵ်းဝဵင်းဢဝ်ၶႃႈလႄႈ။ မိူဝ်ႈလဵဝ်ၼႆႉ မၼ်းဢဝ်မႃးပႃးတင်း ၼႃးၵွင်းမူး ပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႇ ၸိူဝ်းၼႆႉ မိူင်းတေႃႉ မိူင်းထႃး ႁူဝ်ပၢင်ႇ ႁူဝ်ယွတ်ႈ ၸိူဝ်းၼႆႉၼႃႇ မိူင်းၵျွတ်ႈ ၸိူဝ်းၼႆႉ ၶဝ်ပေႃးဢဝ်မူတ်းဢႃႈ ႁဝ်းဢမ်ႇတူၺ်းႁၼ်ထိုင်ႁူဝ် SSPP ၶဝ်ၸမ်ဢမ်ႇတူၺ်းႁၼ်ထိုင်ႁူဝ် RCSS မိူၼ်ၸိူင်ႉၼင်ႇ တၢင်းတၢင်ႉယၢၼ်းၼႆႉၵေႃႈ ဝႃႉမႃးတင်ႈတပ်ႉသိုၵ်းၶဝ်ၼမ်ၼႃလူး မိူဝ်ႈလဵဝ် SSPP သမ်ႉတေႁဵတ်းမီးပၺ်ႇၺႃႇ မီးပိင်ႇၺႃႇ ႁႂ်ႈလႆႈလိုပ်ႈၶဝ်မိူဝ်းၶိုၼ်းၶႃႈလႃႇၼၼ်ႉ မၼ်းႁတ်းလေႃႇ။ ဢၼ်မၼ်းႁတ်းၼႆႉ မၼ်းႁတ်းယိုဝ်းၶူဝ်းလၢႆးၵူၺ်းဢႃႈ SSPP ၼႆႉၶႃႈၼႃႇ။ မၼ်းမေႃႁွင်ႉပိူၼ်ႈမႃးပေႉၵိၼ် ၵူၼ်းၼႂ်းႁိူၼ်းၵူၺ်းဝႃႈ SSPP ၼႆႉ။ ၶႃႈၶႂ်ႈသင်ႇၵူၼ်းမိူင်းတႆးႁဝ်းၶဝ် သူၸဝ်ႈမီးလုၵ်ႈမီးလၢၼ် ယႃႇပေပၼ်ၵႂႃႇႁဵတ်းသိုၵ်း SSPP ၶႃႈၼႃႇ။ ၵႂႃႇဢဝ်ႁိၵ်ႈဢဝ်ႁၢၼ်ႇ ဢူဝ်း ပေႃးတူၺ်းၶူဝ်းႁဝ်းတႄႉ ၶႅမ်ႉၼႃႇၶႃႈၼႃႇ။ မၢၵ်ႇႁူဝ်ၵွၵ်းတဝ်ႇဝႃႈ ဢီႈသင်ဝႃႈၼႆ ၶီႇလူတ်ႉၶီႇၵႃး ၶဝ်ႈဝဵင်းဢွၵ်ႇဝဵင်းၼႃႇ ႁဵတ်းႁိုဝ်ၶဝ်လူၺ်းဢႃႈၼႆၵေႃႈ ပိူဝ်ႈဝႃႈၶဝ်ၵႃႉယႃႈၶႃႈၼႃႇ။ ၵႃႉယႃႈၼႆၵေႃႈ ၶၢႆယႃႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃးလႆႈ သိုဝ်ႉၶူဝ်းသိုၵ်းမႃးလႆႈၼႆ ႁဵတ်းႁၢင်ႈႁဵတ်းၽၢင် ၶီႇၵႃးၶဝ်ႈဝဵင်းဢွၵ်ႇဝဵင်းၵႂႃႇ။ ပေႃးၶႂ်ႈႁူႉဝႃႈမၼ်းၵျႃႉဢမ်ႇၵျႃႉၼႆ တူၺ်းမိူဝ်ႈၶဝ်ယိုဝ်းသိုၵ်းၼၼ်ႉၶႃႈ သိုၵ်းၼႆႉၼႃႇ။ ပေႃးဝႃႈမၼ်းပေႉပိူၼ်ႈၼႆလႄႈ ၼႆတႄႉလႄႈဝႃႈမၼ်းၵျႃႉတႄႉၼႃႇ။ ၵႃႈၶူဝ်းမၼ်းၶႂ်ႈယွၵ်း ၵႃႈၶူဝ်းမၼ်းၶႂ်ႈၶၢတ်ႇဢႃႈ ပေႃးဝႃႈမၼ်းတိုၵ်ႉပေႉပိူၼ်ႈၼႆ မၼ်းၵျႃႉတႄႉ။ ၵႃႈၶူဝ်းမၼ်းၶႂ်ႈႁၢင်ႈလီ မၼ်းၶႂ်ႈႁၢင်ႈလဝ်းႁႃႉ ပေႃးဝႃႈမၼ်းယိုဝ်းပေႉပိူၼ်ႈ မၼ်းတိုၼ်းၵျႃႉ။ ပိူၼ်ႈၸႂ်ႉထွႆၵႃႈလႂ်ၵေႃႈ ၵႃႈလႂ်ထွႆ လႆႈဢဝ်ၸႂ်ပိူၼ်ႈဝႃႈ ႁဵတ်းၼၼ်တိၵ်းတိၵ်း။ ၵမ်းႁမ်ႉဝႃႈ သိုၵ်းတဢၢင်း TNLA ဢဝ်ပိတ်ႉၶိုၼ်ႈၵႃးဝႃႈ ၵမ်းဝႃႈ သိုၵ်းၵူဝ်းၵၢင်ႉၶဝ် ထုပ်ႉၵွႆတင်းမိူင်းယူႇဝႃႈ ၵမ်းဝႃႈ သိုၵ်းၵူဝ်းၵၢင်ႉၶဝ် တရူၼ်းလမ်းတိုၵ်းလမ်းတႅၼ်း လႆႈပၢႆႈလႆႈၼီဝႃႈ ႁဵတ်းၼႆ တၢင်းၵျူဝ်ႇၶူၵ်ႉပၢင်ႇသၢႆးၸိူဝ်းၼႆႉၵေႃႈ သိုၵ်းၵူဝ်းၵၢင်ႉၶဝ် ႁၢႆပႅတ်ႈလူး SSPP ၼႆႉ။ ပေႃးတူၺ်းဝႃႈ ၶီႇလူတ်ႉၶီႇၵႃး ၶဝ်ႈဝဵင်းဢွၵ်ႇဝဵင်းၵၼ်ၼၼ်ႉတႄႉ ႁဵတ်းၼႆၵႂႃႇဝႃႈ သိုၵ်းၶူဝ်းၶဵဝ်ႁဝ်းၼႆႉတႄႉ ႁဵတ်းၼႆၵေႃႈ ပိူၼ်ႈပႆႇႁွင်ႉဝႃႈမၼ်းၵျႃႉ။ ပေႃးဝႃႈမၼ်းၵျႃႉၼႆ မၼ်းတွင်ႈဢဝ်ႁူမ်ႇလူမ်ႈၵူၼ်းမိူင်းလႆႈၶႃႈၼႃႇ။ ယႃႇပေႁဵတ်းႁၢင်ႈႁဵတ်းၽၢင် ယႃႇၶီႇၶဝ်ႈဝဵင်းဢွၵ်ႇဝဵင်းၵႂႃႇႁဵတ်းၼၼ်။ ပေႃးဝႃႈၶီႇၶဝ်ႈဝဵင်းဢွၵ်ႇဝဵင်းလႆႈလႄႈ မၼ်းၵျႃႉၼႆ ၶူဝ်းလၢႆးၶဝ်ၵေႃႈၵျႃႉၵေႃႈ ပိူၼ်ႈၵေႃႈၶီႇလူတ်ႉၶီႇၵႃး ၶဝ်ႈဝဵင်းဢွၵ်ႇဝဵင်း မိူၼ်ၸိူင်ႉမိူင်းၼၢႆး လၢင်းၶိူဝ်း မိူင်းပၼ်ႇၸိူဝ်းၼႆႉ ၵႂႃႇၵူႈၸွၵ်းဢႃႈ။ မၢၼ်ႈၼႆႉ ဢမ်ႇႁတ်းႁဵတ်းသင်ႁဝ်း ၵွပ်ႈပိူဝ်ႈသင်ဢႃႈၼႆ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ မၼ်းၺႃးပၢင်တိုၵ်းလၢႆၽၢႆႇလၢႆတၢင်းၼႃႇ ဢဵၼ်ႁႅင်းမၼ်းဢွၼ်ႇၼႃႇယဝ်ႉၼႃႇ ဢဵၼ်ႁႅင်းမၼ်းဢွၼ်ႇၼႃႇ မၼ်းႁတ်းတိုၵ်းပိူၼ်ႈတႄႉတႄႉဢႃႈၼႃႇ မၼ်းႁတ်းတိုၵ်းပိူၼ်ႈတႄႉတႄႉဢႃႈ။ ၽႂ်ၶႂ်ႈၶီႇၶဝ်ႈဝဵင်းဢွၵ်ႇဝဵင်းဢႃႈ မၼ်းပေႃးႁတ်းယိုဝ်း မၼ်းဝူၼ်ႉမိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉတႄႉ မၼ်းမီးၸုမ်းလႂ်ၵႂႃႇယိုဝ်းမၼ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၺႃးသိုၵ်းႁွပ်ႈတူဝ်မၼ်း ၵူႈတီႈၵူႈတၢင်း မိူၼ်ၸိူင်ႉတၢင်းမိူင်းယၵ်ႉၶႅင်ႇၵေႃႈ တိုၵ်ႉႁႃသိမ်းလႆႈ တပ်ႉပၢင်သဝ်းမၢၼ်ႈထႅင်ႈ ၶၢင်ၶဝ်ၵေႃႈသိမ်းထႅင်ႈ မိူင်းယၢင်းလႅင်ယၢင်းၽိူၵ်ႇၵေႃႈသိမ်းထႅင်ႈ ႁဵတ်းၼႆ မၼ်းႁိူဝ်ႉၼႃႇဝႃႈ။ ၵူၼ်းၼႆႉ ပေႃးႁိူဝ်ႉၼႃႇယဝ်ႉၼႆ ၶၼၢတ်ႇၼူၵ်ႉမႃးသၵ်းၵိၼ်ၶဝ်ႈ မၼ်းတၢၵ်ႇဝႆႉၵၢင်ၸၢၼ်း မၼ်းၵေႃႈၶၢၼ်ႉလိုပ်ႈဝႃႈ တူၺ်းယူႇႁဵတ်းၼၼ်လၢႆလၢႆ မၼ်းဝႃႈၼၼ်ၵေႃႈဝႃႈ။ မၢၼ်ႈၶဝ်ၵေႃႈ ႁၼ်သိုၵ်းတႆးႁဝ်း ၶီႇၵႃးၶဝ်ႈဝဵင်းဢွၵ်ႇဝဵင်း ဢမ်ႇဝႃႈၸုမ်းလႂ် မၼ်းၵေႃႈဢမ်ႇႁတ်းၵႂႃႇယိုဝ်းၶႃႈ၊ မၼ်းၵူဝ်ၺႃးၵိၼ်ထႅင်ႈၶႃႈၼႃႇ။ ပိူၼ်ႈမႃးယိုဝ်းမၼ်းၵေႃႈ လႆႈဝႃႈၵုသူဝ်ႇၵၢမ်ႇမၼ်းလီၼႃႇၶႃႈ ဝႃႈၼၼ်။ SSPP ၼႆႉ မၼ်းၵျႃႉၶႅၼ်ႇၵႃႈလႂ်။ ပေႃးတွၼ်ႈတႃႇၸၢဝ်းၶိူဝ်းႁဝ်းတႄႉ ပဵၼ်တီႈပိူၼ်ႈၸႂ်ႉၵိၼ်လဵၼ်ႈၼၼ်ႉၼႃႇ SSPP ၶႃႈၼႃႇ။ ၵမ်းဝႃႈႁဵတ်းပွႆးပီမႂ်ႇတႆးဢွင်ႇဝႃႈၼႆၼေႃႈ ဢဝ်ႁၢင်ႈၽၢင်သိုၵ်းၶဝ်မႃးၼႄၵူၼ်းမိူင်းဝႃႈ မႃးဢူတ်ႇၼႄၵူၼ်းမိူင်းဝႃႈ ႁဵတ်းၼႆၼႃႇ။ သိုၵ်းႁဝ်းၼႆႉၵႃႈဢိူဝ်ႈ ၼၢင်းႁၢၼ်ႁဝ်းၵေႃႈၶႅၼ်ႇဢိူဝ်ႈ သိုၵ်းႁၢၼ်ႁဝ်းၵေႃႈႁၢင်ႈလီႁၢင်ႈလဝ်ႈၼႆ မၼ်းလႆႈၵိၼ်လေႃႇမဵဝ်းၼၼ်ႉၼႃႇ။ ပေႃးဝႃႈမၼ်းလႆႈၵိၼ်တႄႉ မၼ်းတေၵႂႃႇပၼ်ပိူၼ်ႈမႃးပေႉၵိၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းမၼ်းလႃႇၼႃႇ။ တၢင်းၵျႃႉၶႅၼ်ႇၶဝ်သမ်ႉဢဝ်ၵူၼ်းမိူင်းၼႆႉ ႁဵတ်းႁူဝ်ႉၶဝ် ႁူမ်ႇလူမ်ႈပၼ်ၶဝ်ဢႃႇ။ ၵႂႃႇၸႂ်ႉၵူၼ်းမိူင်းပႂ်ႉဝၼ်းပၼ်ၶဝ်ၼႃႇ ၼႃႇ ၵူဝ်တၢႆ ၵူဝ်ၶူဝ်းလၢႆးလၵ်ႉမႃးႁႅမ်ၶဝ်။ ပေႃးႁၼ်သိုၵ်းၶူဝ်းလၢႆးမႃးလၢတ်ႈၼႃႇ ပေႃးပိူၼ်ႈလၢတ်ႈသမ်ႉဝႃႈ မိူဝ်ႈၼႆႉပဵၼ်ဝၼ်းၽႂ်ဢႃႇ သူဢမ်ႇလၢတ်ႈႁဝ်းၼႆ သမ်ႉတေဢဝ်ၶွၼ်ႉၵႂႃႇထုပ်ႉပိူၼ်ႈထႅင်ႈႁႃႉၼႆ။ သိုၵ်းၶူဝ်းၶဵဝ်ၼႆႉႁႃႉၼႃႇ သိုၵ်းထႆးႁဝ်း ပိူၼ်ႈႁဵတ်းၼၼ်ၶႃႈလူး။ ဢၼ်မိူၼ်ၸိူင်ႉၼင်ႇဝႃႈ လႅၼ်လိၼ်တႆးထႆးၼႆႉ ပိူၼ်ႈတေယိုဝ်းၵၼ်တိုၵ်းၵၼ်ဢဝ်ၼႆ ဢၼ်ၵူၼ်းမိူင်းယူႇၼႂ်းပိုၼ်ႉတီႈ ဢၼ်တီႈတေၸမ်ပၢင်တိုၵ်းၼၼ်ႉ ပိူၼ်ႈပွၵ်ႈၶၢႆႉပၢႆႈဝႆႉဢွၼ်တၢင်းဢဝ်ဝႃႈၼႃႇ။ တႄႇမိူဝ်ႈပီ 45 ပီ 42 43 ပုၼ်ႉ ပိူၼ်ႈႁဵတ်းၼၼ်ႁႃႉလူး။ မိူဝ်ႈပီႈၼွင်ႉဝႃႉၶဝ် တင်းထႆးၶဝ် ပိူၼ်ႈယိုဝ်းၵၼ်ၼၼ်ႉၼႃႇ မိူဝ်ႈၼၼ်ႉၼႆႉ ပိူၼ်ႈပေႃးဢဝ်ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈပေႃးတၢင်ႇလူတ်ႉတၢင်ႇၵႃး ႁႂ်ႈပၢႆႈဝႆႉဢွၼ်တၢင်း ၵမ်းၼႆႉ သိုၵ်းႁၢၼ်ၶဝ်ၶိုၼ်ႈၼႃႈသိုၵ်းႁေလႄႈ ၵႂႃႇတိုၵ်းၼၼ်ႉၶႃႈၼႃႇ။ ၼႆႉႁႃႉ ဢမ်ႇၸႂ်ႈလူင်ၼႆႉ ဢဝ်ၵူၼ်းမိူင်းႁဵတ်းႁူဝ်ႉၶဝ်လူင် ၸုမ်းၶူဝ်းၶဵဝ်တင်းမၢၼ်ႈၼႆႉ မၼ်းၵေႃႈမိူၼ်ၵၼ်ၵေႃႈဝႃႈ တင်းမိူၵ်ႈတင်းလိူင်ႈၶဝ် ၼမ်ႉၸႂ်ၶဝ်ၶႃႈၼႃႇ။ ဢဝ်ၵူၼ်းမိူင်းၵႂႃႇပႂ်ႉဝၼ်းၼႃႇ ပေႃးတၢႆ ၵူၼ်းမိူင်းတၢႆတၢင်းၼၼ်ႉၼႃႇ ပေႃးသိုၵ်းၶူဝ်းလၢႆးမႃးလၢတ်ႈႁဝ်းၼႃႇ ပေႃးဢမ်ႇလၢတ်ႈ သူၺႃးၵိၼ်ဢဝ်ၵူၺ်း ႁဵတ်းၼႆၼႃႇ။ သိုၵ်းၼႆႉ ၵျႃႉဢမ်ႇၵျႃႉၼႆ တူၺ်းမိူဝ်ႈၶဝ်ႈပၢင်တိုၵ်းၼၼ်ႉၶႃႈ။ ပေႃးၶဝ်ႈပၢင်တိုၵ်းႁေလႄႈ ဢွင်ႇပေႉပိူၼ်ႈၼႆႉ ၵျႃႉယူႇၶႃႈၼႃႇ။ ဢမ်ႇၸႂ်ႈလႄႈဝႃႈ ႁဝ်းမီးပၢၵ်ႇ ပိူၼ်ႈမီး 10 ႁေပေႉပိူၼ်ႈၶႃႈၼႃႇ။ ပေႃးႁဝ်းမီးပၢၵ်ႇ ပိူၼ်ႈမီး 10 ႁေၵႂႃႇပေႉပိူၼ်ႈၼၼ်ႉ ပိူၼ်ႈပႆႇလႆႈႁွင်ႉဝႃႈၵူၼ်းၵျႃႉ။ ပေႃးႁႂ်ႈမၼ်းၵျႃႉၼႆ မီး 10 တေႃႇ 10 ပၢၵ်ႇတေႃႇပၢၵ်ႇ မၢင်ၵၼ်တူၺ်းလႄႈ ၽႂ်ပေႉၼၼ်ႉၼႃႇၼႃႇ။ ပေႃးဝႃႈၼၼ်တႄႉ ပေႃးပေႉတႄႉ လႆႈဝႃႈမၼ်းၵျႃႉတႄႉ သိုၵ်းၸုမ်းၼၼ်ႉၶႃႈၼႃႇ။ မိူၼ်ၸိူင်ႉလူတ်ႉႁဝ်းၵႃးႁဝ်းၼႆႉ ႁဝ်းဝႃႈ ၵႃးၵဝ်ၼႆႉ ၶႅမ်ႉၼႃႇ လီၼႃႇ ႁႅင်းၼႃႇၼႆ လီတႄႉ လီတႄႉၼႆ လူဝ်ႇတၢင်ႇၼၵ်းၼၵ်း ႁႂ်ႈႁေႃႈၶိုၼ်ႈလွႆတူၺ်းၼႃႇ။ ပေႃးဝႃႈတၢင်ႇၼၵ်းၼၵ်း ႁႂ်ႈႁေႃႈၶိုၼ်ႈလွႆလႄႈ ဝႃႈမၼ်းၶိုၼ်ႈလႆႈယူႇ ဢမ်ႇၵၢၼ်ႉလွႆၼႆတႄႉ လႆႈဝႃႈ လူတ်ႉၵႃးလမ်းၼၼ်ႉ လႆႈဝႃႈၵျႃႉတႄႉ ႁႅင်းတႄႉ ၶိူင်ႈဢၼ်တၢင်းၼွၵ်ႈမၼ်းၵဝ်ႇသေတႃႉၵေႃႈ ၶိူင်ႈမၼ်းႁႅင်းလီယူႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵႃးမၢင်လမ်းၼႆႉ ႁွင်ႈၼွၵ်ႈမၼ်းမႂ်ႇလၢႆလၢႆၶႃႈၼႃႇ ၶိူင်ႈၼႂ်းသမ်ႉလီၶႃႈလူင် သမ်ႉၶႅမ်ႉဢႃႇ ၶိုၼ်ႈလွႆတၢၼ်ႇတၢၼ်ႇမႃးၵေႃႈ ၵၢၼ်ႉလွႆႁႂ်ႈၼႃႇ ပဵၼ်ၸိူင်ႉၼၼ်ၵူၺ်း။ သိုၵ်းတႆး SSPP ဢႃႇ ၶဝ်ဢူတ်ႇၼႄၵူၼ်းမိူင်းၼႆႉၼႃႇ ၵမ်းဝႃႈၵႂႃႇငႅပ်ႈၵူၼ်းမိူင်းၵႃႈၼၼ်ႉ ထုပ်ႉၵူၼ်းမိူင်းၵႃႈၼၼ်ႉတၢႆဝႃႈ ႁႅမ်ပူႇၵၢင်ႉၵႃႈၼၼ်ႉၵွႆဝႃႈၼႆ။ ပေႃးယိုဝ်းတႄႉတႄႉၼႆ ဝႃႈၸိူင်ႉ RCSS ၶဝ်ႈႁုပ်ႈသိမ်းပႅတ်ႈတီႈပၢင်ပွႆးၼႆႉ တၢႆၶမ်တပ်ႉပဵၼ်သီႇႁႃႈၵေႃႉ ၼၼ်ႉၼႃႇၼႃႇ။ ပေႃးပိူၼ်ႈဢဝ်တႄႉတႄႉ သမ်ႉပေႉပိူၼ်ႈၵဝ်ႇၼႃႇ။ ပေႃးၼႆၵေႃႈ ႁွင်ႉပေႃႈၶဝ်မႃးၸွႆႈၶဝ်ႁႂ်ႈၼႃႇ။ ပႂ်ႉတူၺ်းၶႃႈၼေႃႈ ပႂ်ႉတူၺ်း ဝၼ်းထီႉ 18 လင်ၵႂႃႇၼႆႉၼႆ တေပဵၼ်ႁိုဝ်ၼႆၶႃႈၼေႃႈ တေပဵၼ်ႁိုဝ်။ ႁဝ်းၶႃႈၵေႃႈ ဢမ်ႇၶႂ်ႈႁၼ်ၶႃႈၼေႃႈ လွင်ႈတိုၵ်းလွင်ႈယိုဝ်းလွင်ႈႁႅမ်ၵၼ်တၢႆၼႆႉ။ ပေႃးတၢင်းတီႈလီတႄႉ ၶႂ်ႈႁႂ်ႈပီႈၼွင်ႉဝႃႉၶဝ် ထွႆဢွၵ်ႇပၼ် ပီႈၼွင်ႉထႆးၶႃႈၼေႃႈ။ ပီႈၼွင်ႉထႆးၼႆႉ ၶူဝ်းၶွင်ပိူၼ်ႈၵျႃႉၶႃႈ ပိူၼ်ႈမီး F-16 ဝႃႈၼႆၶႃႈၼေႃႈ။ ပိူၼ်ႈမီးၶိူင်ႈမိၼ်လၢႆလၢႆမိူင်းၶႃႈၼေႃႈ ပိူၼ်ႈၵေႃႈသိုဝ်ႉမႃး ပိူၼ်ႈၵေႃႈသိုဝ်ႉမႃးတင်းမိူင်းသႁရတ်ႉဢမေႇရိၵႃးၶဝ် မိူင်းယိူဝ်းရမၼ်းၶဝ် ၸိူဝ်းၼႆႉၶႃႈၼေႃႈ မိူင်းသဝိတ်ႉသလႅၼ်းၶဝ် ၸိူဝ်းၼႆႉ ၶိူင်ႈမိၼ်ၼႆႉမႃးလၢႆလၢႆတီႈ လၢႆလၢႆမိူင်း မိူင်းဢိတ်ႇသရေး ၸိူဝ်းၼႆႉၶႃႈၼေႃႈ။ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈပိူၼ်ႈ ဢၼ်ယႂ်ႇ ဢၼ်ယႂ်ႇ ဢၼ်လီ ဢၼ်ၶႅမ်ႉၼႆႉ ၵႂႃႇသိုဝ်ႉမႃးမိူင်းဝၼ်းတူၵ်း ဢၼ်တီႈဝၢင်း ဢၼ်ၵေႃႈ ပိူၼ်ႈၵေႃႈၶိုၼ်းႁဵတ်းဢွၵ်ႇၼႂ်းမိူင်းပိူၼ်ႈ ပိူၼ်ႈၵေႃႈ ပိူၼ်ႈမီးၶိူင်ႈႁဵတ်းမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ လူတ်ႉတႅင်ႇၵႃးထၢင်ဝႃႈၼႆ ၼွၵ်ႈမိူင်းတင်းလၢႆမႃးသိုဝ်ႉၶဝ်ႈၶႃႈၼႃႇ မိူင်းထႆးၼႆႉၶႃႈၼႃႇ။ ပေႃးပီႈၼွင်ႉဝႃႉၶဝ်ႁမ်ႉဝႃႈ ႁဝ်းၼႆႉ ႁဝ်းဢမ်ႇၵူဝ်ၽႂ် ႁဝ်းၵျႃႉ ႁဝ်းၶႅၼ်ႇ ၼႆတႄႉၵေႃႈ ၵမ်ႇၺႃးၸေးတႅမ်ႇ ဢၼ်ထႆးၶဝ်ဝႃႈၶႃႈၼႃႇ လူဝ်ႇလႆႈႁႂ်ႈၶဝ်ၸိမ်းတူၺ်းၸေးတႅမ်ႇမူႇ ဢၼ်ဝႃႈတႄႉ ၵမ်ႈတႄႉ ပဵၼ်လုၵ်ႈပေႃႈမၢႆႈမႄႈမၢႆႈပႅတ်ႈႁႂ်ႈမူတ်းၶႃႈၼႃႇ။ မိူဝ်ႈၽွင်းသိုၵ်းမၢၼ်ႈႁိူဝ်ႉၼႆႉ သိုၵ်းတႆးႁဝ်းသမ်ႉဢမ်ႇယိုဝ်းမၢၼ်ႈလႃႇ ႁႂ်ႈမီးတီႈယူႇ ႁႂ်ႈမီးတီႈယူႇတီႈၵိၼ်ၼႃႇ။ ၸႂ်ႈၶႃႈ ႁဝ်းၶႃႈၵေႃႈ လီယိုဝ်းမၢၼ်ႈယူႇၶႃႈၼႃႇ။ ၵူၺ်းၵႃႈ ၸဝ်ႈသိူဝ်ထႅၼ်းႁဝ်းၵေႃႈ ပဵၼ်တိၼ်ပဵၼ်မိုဝ်းပၼ်မၢၼ်ႈၼၼ်ႉၼႃႇ။ ၸဝ်ႈသိူဝ်ထႅၼ်ႈႁဝ်း ၸဝ်ႈပၢင်ၽႃႉ မၼ်းၵႂႃႇပဵၼ်တိၼ်ပဵၼ်မိုဝ်းပၼ်ဝႃႉ ပၼ်ၸၢဝ်းၶိူဝ်းၶဝ် ႁႅမ်တႆးႁဝ်းၶိုၼ်းၼၼ်ႉၶႃႈၼႃႇ။ မၼ်းပႆႇၸၢင်ႈယိုဝ်းမၢၼ်ႈတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ သိုၵ်းတႆး SSPP တိုၵ်ႉၵႂႃႇႁဵတ်းၶီႈၶႃႈပိူၼ်ႈယူႇ တႃႇတေမႃးၽဵဝ်ႈလၢင်ႉၸိူဝ်ႉၶိူဝ်းတႆးႁဝ်းၼႆႉၶႃႈၼႃႇ။ သင်ၸိူဝ်ႉဝႃႈ SSPP မႃးၶဝ်ႈႁူမ်ႈ RCSS ၼႆတႄႉ 24 ၼႃႇရီႇ ဢၶိင်ႇဢမ်ႇယွႆႈၶႃႈ ၽွမ်ႉတႃႇတေႁၢမ်းမၢၼ်ႈပႅတ်ႈၵမ်းလဵဝ်ဢႃႈ။ ၵမ်းၼႆႉၼႆ SSPP ဢမ်ႇၵႂႃႇပဵၼ်တိၼ်ပဵၼ်မိုဝ်းပၼ်မၢၼ်ႈၼေႃႈ ပေႃးဝႃႈၵႂႃႇႁၢမ်းမၢၼ်ႈၼႆ SSPP ဢမ်ႇ မၢၼ်ႈဢမ်ႇတေဝႃႈ ၼႄႈ ၶူဝ်းလၢႆးမႃးယိုဝ်းႁဝ်းၼႆႉ ႁူမႃးၸွႆႈႁဝ်းလႃႇ ႁႂ်ႈၼႆ ပေႃးႁူပေႉၶူဝ်းလၢႆးလႆႈ ႁဝ်းတေပၼ်ႁူ ၼႃႈတီႈၶူဝ်းလၢႆးမီးၵႃႈၼၼ်ႉၵႃႈၼႆႉ ႁႂ်ႈၼႆ ဝႃႈၸိူင်ႉမိူဝ်ႈပၢၼ်ၶုၼ်သႃႇၼၼ်ႉၼႃႇ။ မိူဝ်ႈပၢၼ်ၶုၼ်သႃႇၼႆႉ ႁွင်ႉပီႈၼွင်ႉဝႃႉမႃးတိုၵ်းၶုၼ်သႃႇ ပေႃးသူပေႉၶုၼ်သႃႇၼႆ မိူင်းတႆးပွတ်းၸၢၼ်းၼႆႉ ႁဝ်းတေဢၢပ်ႈပၼ်သူၼႆ။ ၸွမ်းၼင်ႇမၢၼ်ႈဝႃႈ လႆႈဝႃႈဝႆႉႁေလႄႈ ႁွင်ႉဝႃႉမႃး ဝႃႉၵေႃႈဢမ်ႇမိူဝ်းၶိုၼ်းတႄႉၼၼ်ႉၶႃႈၼႃႇ။ ၵူၺ်းၼႃႇ ၼႂ်းရတ်ႉထမၼုၼ်း 2008 ၶွင်မၢၼ်ႈၼၼ်ႉ ၼႂ်းၸီႇၵၢၼ် ပပ်ႉပၵ်းပိူင် 2008 ၶွင်မၢၼ်ႈၼၼ်ႉတႄႉ တၢင်းၼႃးၵူမ်းႁူး ပုင်ႇပႃႇၶႅမ်ၼႆႉတႄႉ ဢမ်ႇပႃး ဢမ်ႇပႃးသေတႃႉၵေႃႈ မၢၼ်ႈၶဝ်လႆႈဝႃႈဝႆႉ လၢတ်ႈဝႆႉ ၸဵမ်မိူဝ်ႈပၢၼ်ၶုၼ်သႃႇၼႃႇ။ သင်ၸိူဝ်ႉဝႃႈ သူပေႉၶုၼ်သႃႇတႄႉ ပၼ်ႁူဝ်ဝႃႈ မိူင်းတႆးပွတ်းၸၢၼ်းၼႆႉ ၼႃႈတီႈၶုၼ်သႃႇၼႆႉ ၼႆႉ ဢဝ်ၼႃႈတီႈၶုၼ်သႃႇ ႁႂ်ႈၵမ်းၼႆႉ ႁႂ်ႈဢဝ်မႃးပႃးၼႂ်းလႅၼ်လိၼ်ထႆးဢႃႈ။ ၵွပ်ႈပိူဝ်ႈသင်လႄႈ ထႆးၶဝ် ဢမ်ႇဝႃႈလႃႇ မိူဝ်ႈပၢၼ်ၶုၼ်သႃႇ မိူဝ်ႈပၢၼ်ၶုၼ်သႃႇ ႁဵတ်းသင်သူဢမ်ႇလိုပ်ႈၶုၼ်သႃႇဢွၵ်ႇ ႁူမႃးလိုပ်ႈႁဝ်းဢွၵ်ႇမိူဝ်ႈလဵဝ်ၼႆႉ ၼႆ ပီႈၼွင်ႉဝႃႉၶဝ်ၵေႃႈ ထဵင်ထႆးယူႇၼႃႇ။ ၵွပ်ႈပိူဝ်ႈဝႃႈ တႆးလႄႈထႆးၼႆႉ မၼ်းပဵၼ်ပီႈၼွင်ႉၵၼ်။ ထႆးၶဝ် ပိူၼ်ႈဝူၼ်ႉယၢဝ်းတေႃႇတႆးႁဝ်းလႄႈ ပိူၼ်ႈဢမ်ႇၸႂ်ႉၶုၼ်သႃႇဢွၵ်ႇၵႃႈၼၼ်ႉၵူၺ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းတႆးလႄႈထႆးၼႆႉ မၼ်းယင်းပဵၼ်ပီႈၼွင်ႉၵၼ်ယူႇ။ ၵူၺ်းၵႃႈ ႁဵတ်းသင်လႄႈ ထႆးၶဝ်သမ်ႉၸွႆႈၶုၼ်သႃႇလႆႈလႃႇၼႆ ၵွပ်ႈပိူဝ်ႈဝႃႈ ၶုၼ်သႃႇၼႆႉ မၼ်းႁဵတ်းယႃႈမဝ်းၵႃႈမႅဝ်း သူင်ႇၶဝ်ႈမိူင်းထႆး၊ ထႆးၵေႃႈသမ်ႉဢမ်ႇႁႂ်ႈၵျိူၵ်ႈၼၼ်ႉၶႃႈၼႃႇ။ သႁရတ်ႉဢမေႇရိၵႃႇၵေႃႈ တင်ႈၵႃႈႁူဝ်ၶုၼ်သႃႇ 2 လၢၼ်ႉတေႃႇလႃႇၼႆလႄႈ ထႆးၶဝ်ၵေႃႈ တေၺွပ်းၼႆ ပိူၼ်ႈၵူဝ်လုၵ်ႈၼုမ်ႇ ပိူၼ်ႈတိတ်းၸပ်းယႃႈမဝ်းၵမ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ထႆးၵေႃႈ ဢမ်ႇၶႂ်ႈၵျိူၵ်ႈၶုၼ်သႃႇ တႄႇဝႃႈ ပိူၼ်ႈၵေႃႈႁၵ်ႉတႆးႁဝ်းၼၼ်ႉၶႃႈၼႃႇ။ ၸွင်ႇလႆႈဝႃႈ ပိူၼ်ႈဝႃႈသင်ၼၼ်ႉ ၸွင်ႇလႆႈဝႃႈ တပ်ႉသိုၵ်းၶုၼ်သႃႇၼႆႉ မႃးပၵ်းၼႂ်းလႅၼ်လိၼ်တႆးထႆးလႆႈယူႇၼၼ်ႉ။ မိူဝ်ႈလဵဝ်ၼႆႉ ပီႈၼွင်ႉဝႃႉၶဝ်သမ်ႉ ဢမ်ႇႁူႉၵုင်ႇၶုၼ်းမုၼ်ငဝ်း ၶွင်ပီႈၼွင်ႉထႆးၶဝ်လူင်။ ပွႆးဝၼ်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းထႆးၵေႃႈ ၶဝ်ဢမ်ႇႁဵတ်းၶႃႈၼႃႇ။ ၶဝ်ဢမ်ႇႁူမ်ႈမိုဝ်းႁေမဵဝ်း ယဝ်ႉၵေႃႈ ၶဝ်ဢဝ်ၶေႃႈၸီႉသင်ႇၶႄႇ ဝႃႈမဵဝ်းလဵဝ်ၶႃႈၼႃႇ။ ၼႂ်းလုမ်းၼႂ်းၸၢႆးၵေႃႈ ၸႂ်ႉလိၵ်ႈၶႄႇ ၸႂ်ႉငိုၼ်းၶႄႇ ၸႂ်ႉၵႂၢမ်းၶႄႇ ၸႂ်ႉၽိင်ႈထုင်းၶႄႇၼႆႉ။ ၵမ်းၼႆႉ ပေႃးႁဵတ်းယႃႈမႃႉမႃး သမ်ႉသူင်ႇၶဝ်ႈမိူင်းၶႄႇ ႁၢမ်ႈသူင်ႇၶဝ်ႈမိူင်းထႆးၼႆႉ။ လွင်ႈၽွၼ်းၸႃႉမၼ်း ပီႈၼွင်ႉထႆးႁဝ်း သမ်ႉလႆႈႁူပ်ႉလႆႈထူပ်း ၽွၼ်းလီမၼ်း သမ်ႉမႃးၸူၵ်းဢဝ်ငိုၼ်းၼႂ်းထူင် ပီႈၼွင်ႉထႆးၶဝ် ၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပီႈၼွင်ႉထႆးၶဝ်ၵေႃႈ ၸႂ်ႉၵဝ်ထွႆ ၸဵမ်မိူဝ်ႈလၢႆသိပ်းပီပူၼ်ႉမႃးယဝ်ႉၵဝ်ႇ ၵူၺ်းၵႃႈ ၶဝ်ဢမ်ႇထွႆပွၵ်ႈၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ ပွၵ်ႈၼႆႉတႄႉၵေႃႈ တေဝႃႈႁိုဝ်ဝႃႈႁၢမ်ႈႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈမိူင်းထႆး ၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ တၢင်းဝူၼ်ႉမိူၼ်ၵၼ် တၢင်းႁဵတ်းမိူၼ်ၵၼ်ၶႃႈၼေႃႈ။ ၵေႃႈဢမ်ႇၸၢင်ႈလၢမ်းလႆႈၶႃႈၼႃႇ။ ဝၼ်းထီႉ 18 တေထိုင်မႃးၼႆႉ ပဵၼ်ဝၼ်းလိုၼ်းသုတ်းၼႆၶႃႈၼေႃႈ။ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵႂႃႇၼႆတႄႉၵေႃႈ ႁဝ်းၶႃႈၵေႃႈ တေပႂ်ႉတိတ်းတၢမ်းတူၺ်းၵၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼႆၶႃႈၼေႃႈ။ တၢင်းတီႈလီၼႆႉ ႁဝ်းၶႃႈၵေႃႈ တင်းၶူဝ်းလၢႆးလႄႈၶူဝ်းၶဵဝ်ၼႆႉ သင်ၸိူဝ်ႉဝႃႈ ႁဝ်းႁူမ်ႈၵၼ်လႆႈၶႃႈၼေႃႈ။ ဢမ်ႇမီးၽႂ်မႃးယဵပ်ႇၶၢမ်ႈႁူဝ်ႁဝ်းၶႃႈၵႂႃႇလႆႈလေႃႇ။ ဢၼ်တီႈဝႃႈ ၸၢဝ်းၶိူဝ်းဢွၼ်ႇၶဝ် ၸၢဝ်းၶိူဝ်းပီႈၼွင်ႉဝႃႉၶဝ်ဝႃႈ ပလွင်ၶဝ်ဝႃႈ ပဢူဝ်းၶဝ်ဝႃႈ ၵူဝ်းၵၢင်ႉၶဝ်ဝႃႈ တႃႇတေထၢင်ႇလဵၵ်းႁဝ်း ယဵပ်ႇႁူဝ်ႁဝ်းၵႂႃႇၼႆႉ မၼ်းဢမ်ႇမီးၶႃႈ။ ပေႃးႁဝ်းၽွမ်ႉၼိုင်ႈပဵၼ်ဢၼ်လဵဝ်ၵၼ် ၵွပ်ႈပိူဝ်ႈဝႃႈ ၸႃႉ SSPP ၼႆႉ မၼ်းႁၢမ်ႈၶိုၼ်း ႁၵ်းလင်ၸဝ်ႈၼွႆႉ သူးယၢၼ်ႇတတ်းတႅၵ်ႇဢွၵ်ႇၵႂႃႇ ႁွင်ႉပီႈၼွင်ႉဝႃႉမႃးယိုဝ်းတႆးႁဝ်းၶႃႈ ၸဵမ်မိူဝ်ႈ 1977 ပုၼ်ႉၶႃႈၼႃႇ။ ၸဵမ်မိူဝ်ႈၼၼ်ႉမႃးၼႆႉ ဢဝ်ႁဵတ်းႁႂ်ႈတႆးႁဝ်း တူၵ်းတႅမ်ႇတူၵ်းယေႃႈၵႂႃႇတိၵ်းတိၵ်း။ မိူဝ်ႈတႄႇၸႃႉၵေႃႇတင်ႈတပ်ႉသိုၵ်းတႆးမႃးတႄႉ ဢၢၼ်းဢဝ်ၶိုၼ်းမိူင်းတႆး ဢၢၼ်းလိုပ်ႈမၢၼ်ႈဢွၵ်ႇမိူင်းတႆးၼႆ ႁၢမ်ႈၸႂ်ႈ ႁၢမ်ႈၵႂႃႇသွၼ်ႈယူႇတႂ်ႈသွၵ်းလိၼ်မၢၼ်ႈ ႁၢမ်ႈၵႂႃႇသွၼ်ႈယူႇတႂ်ႈသွၵ်းလိၼ်ဝႃႉၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေသိုပ်ႇတိတ်းတၢမ်းၵၼ်ၵႂႃႇ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ၼႂ်းၵမ်ႇၽႃႇၼႆႉ မၼ်းၵေႃႈသုၵ်ႉသၵ်ႉႁွၼ်ႉႁႅင်းဝႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။